ဝႃႈ ပိုၼ်ဢမ်ႇထွမ်ႇ လမ်ႇသွမ်ႇႁၢင်ႈႁဝ်း ဝူၼ်ႉၸႂ်တေႃႇသႃႇ ယႃႇၶိုၼ်ႈတူဝ်ၵဝ်ႇ ဝၢႆးၼႆႉဢမ်ႇလူႇထႃႈ ပီၼႃႈဢမ်ႇလူဝ်ႇမွင်း ဝႃႈဝႆႉယၢမ်းလဵဝ် ယဵဝ်ႈလီမိူဝ်းၼႃႈ ဝၢၼ်ၵိၼ်တၢႆ ထၢင်ႇဢမ်ႇၽၢႆ သမ်ႉမၢတ်ႇလိုၵ်ႉ ဝၢၼ်တီႈၶေႃး မေႃႈတီႈတွင်ႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး၊ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ် တိုဝ်းၵမ်ၽိင်ႈထုင်း တၢင်းယဵၼ်ငႄႈ ၵႂၢမ်းပႄႉ ၵႂၢမ်းပေႃႈၵႂၢမ်းမႄႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်ထိုင်ၽိင်ႈထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၵႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မိူၼ်ၼင်ႇၶမ်ႈၶိုၼ်းလိူၼ်လႅင်း ၸိူင်ႉၼႆ ၸၢႆးၸွင်ႇတေဝၼ်းၶိုၼ်းၶႆႈၸႂ်။ ၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ တဵင်ႈငဝ်းၶဝ်ႈၼႃႇလီႇ ၵွင်ႈမွင်းယၢမ်းမႅတ်ႈမႃး ပဵၼ်ဝၼ်းၽိတ်ႉၼင်ႇၼႆၵေႃႈ ႁူပ်ႉထူပ်းထိုင်ၺႃး လႆႈထွမ်ႇလႆႈယိၼ်း လႆႈလူလႆႈတူၺ်းၵၼ် ၵဵဝ်ႇလူၺ်ႈလွင်ႈသဵင်ၵွင်ႈသဵင်မွင်း ပၢႆးမွၼ်းတၢင်းႁၢင်ႈလီ ပီႈၼွင်ႉတႆးၶႃႈ။ ဝၼ်းၽိတ်ႉဝၼ်းႁူဝ်သိၼ်ၼင်ႇၼႆၵေႃႈ တၵ်းတေလႆႈထွမ်ႇယိၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၶႃႈ။ ပၢႆးပေႃး မိူဝ်ႈၼႆႉပဵၼ်ဝၼ်းၽိတ်ႉ လိူၼ် 6 မႂ်ႇ ၶိုၼ်ႈ 14 ၶမ်ႈ ၽိတ်ႉ 14 ၶမ်ႈ ၸမ်တေထိုင်လိူၼ်မူၼ်း ဝၼ်းမိူဝ်ႈၽုၵ်ႈၼႆၵေႃႈ လေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းၽူႈၶႅၼ်ႇၽူႈလူင်ႉလႅၼ်ႇ လူဝ်ႇလူဝ်ႇ ပဵၼ်ဢမတ ၶိူဝ်းတႆးႁဝ်းၶႃႈ။ ၼမ်ႉၵႂၢမ်းၼၢင်းၼၢင်း မိူဝ်ႈၵၢပ်ႈပၢၼ်တိုၵ်ႉပဵၼ်သၢဝ်ဢွၼ်ႇ ၼမ်ႉၵႂၢမ်းဢွၼ်ႇပုၵ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၶမ်ႈၶိုၼ်းလိူၼ်လႅင်း ၵူၼ်းႁဝ်းပၢၼ်ပဵၼ်ၵူၼ်း မိူဝ်ႈတိုၵ်ႉပဵၼ်မၢဝ်ႇပဵၼ်သၢဝ်ၼႆႉ ပိူၼ်ႈၵႂႃႇႁူပ်ႉထူပ်းထိုၵ်ႇၺႃး ၵဵဝ်ႇၸႃးၵႂႃႇၸွမ်းၵၼ် လႆႈႁၵ်ႉလႆႈဢုပ်ႇၵၼ် ဢဝ်ၵၼ်ပဵၼ်ၸူႉပဵၼ်ၽူဝ်ပဵၼ်မေး ၶိူဝ်းတႆးႁဝ်းၶႃႈ ၵႂႃႇၺႃးၵၼ်ၼႂ်းပၢင်ပွႆးၼႆႉ ၼႂ်းၼႃႈၵၢၼ်ၼႆႉ ၵႂႃႇပွႆးၵႂႃႇလမ်း ၵႂႃႇၵၢၼ်ၵႂႃႇၵျွင်းၼႆႉ ၸႃႉၸိူဝ်းၼႆႉလူး ၵႂႃႇပွင်ၵၢၼ်လီၵွင်းမူႇၵုသူဝ်ႇ ၸႃႉၸိူဝ်းၼႆႉ။ ပေႃးၸိူင်ႉၼင်ႇၼၼ် လိူၼ်လၢဝ်တီႈယူႇၼိူဝ်ၵၢင်ႁၢဝ် ၶိူဝ်းတႆးႁဝ်းၶႃႈ ၼပ်ႉယမ်ၵူဝ်းၵႂၢႆႇၵၼ် ၼပ်ႉယမ်လိူၼ်မႂ်ႇ ၵေႃႈတေလႆႈမီးလိူၼ်မူၼ်းဢေႃႈၼေႃႈ။ ၼပ်ႉယမ်လိူၼ်လွင်ႈ ၵေႃႈတေလႆႈမီးလိူၼ်လပ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၵျၢင်ႉလီၵမ်လီ ၼပ်ႉယမ်ၵူဝ်းၵႂၢႆႇၵၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ၵူႈမိူဝ်ႈၵူႈဝၼ်းၼေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး တၢင်းႁူင်းပွႆႇသဵင်ၶႃႈ တၢင်းဢွမ်ႇလူမ်းဢေႃႈ တၢင်းလႅင်း ရေႇတီႇဢူဝ်ႇ တၢင်းဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jedipan9.com ၸွမ်းထွမ်ႇၸွမ်းယိၼ်း ၸွမ်းသျႄး တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်တၢင်းလႅင်း ယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႇၶႃႈ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၶႅၼ်းတေႃႈလႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်ထွမ်ႇယိၼ်း ၸွႆႈၵၼ်သိုပ်ႇသၢၼ် လွင်ႈၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ တီႈပဵၼ်တၢင်းယဵၼ်ႇငႄႈ ယူႇၼႂ်းၵႄႈၵၢင်ၸိူဝ်ႉၶိူဝ်းတႆးႁဝ်းၶႃႈမႃး လၢႆၸၢတ်ႈလၢႆပၢၼ်ယဝ်ႉ။ ယႃႇပေႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈၵႂႃႇယဵၼ်းပဵၼ်ပိူၼ်ႈ လႆႈၵႂႃႇၸွမ်းၵူၼ်း ၵူၼ်းမိူၵ်ႈၵူၼ်းလိူင်ႇ။ ပေႃးၸိူင်ႉၼင်ႇၼၼ် ၶႅၼ်းတေႃႈၽိတ်ႈပၢင်းဢဝ်တၢင်းယဵၼ်ႇငႄႈၶိူဝ်းတႆးႁဝ်း ထွင်ႇပိူင်ပၼ်ၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ႁူပ်ႉထူပ်းထိုင်ၺႃး ၺၢၼ်ႇတီႈလီ ၼႃႈၵၢၼ်တီႈလီ ၼႃႈႁိူၼ်းတီႈလီ ၵူပ်ႉၵူႈတီႈလီ ၽူဝ်တီႈလီ မေးတီႈလီ ၼႃႈၵၢၼ်တီႈလီသေလႄႈ ၶႅၼ်းတေႃႈယႃႇပေလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ၸဝ်ႈၵဝ်ႇ တေႃႇၼႃႈႁိူၼ်းတႃယေး တေႃႇပေႃႈတေႃႇမႄႈ တေႃႇယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ယႃႇပေလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇၸိူဝ်ႉၶိူဝ်း တေႃႇၵူၼ်းၼႂ်းၵမ်ႇၽႃႇလေႃးၵ ႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈလီလႆႈၵျႃႉ လႆႈမျႃႉလႆႈထွၵ်ႈ လႆႈမျွၵ်ႈပၼ်တၢင်းမဵတ်ႉတႃႇတြႃး ယူႇၸွမ်းၵၼ်ၵႂႃႇၵိုၵ်းၵမ်ႇၽႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ဢေႃႈ။ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈၼႆႉ ၽႂ်ၸပ်းတဵၼ်းတႆႈလႆႈ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ဝၼ်းမိူဝ်ႈၽုၵ်ႈ ဢူဝ်ႈ ပဵၼ်ဝၼ်း လိူၼ်ႁူၵ်းမူၼ်း ဝၼ်းၶုၵ်းၶူၼ်ႉ ဝူၼ်ႉထိုင်ဝၼ်းၶွပ်ႈၶူပ်ႇ ပုတ်ႉထၵေႃးတမၽြႃး ၵိူတ်ႇဢွၵ်ႇတွင်ႉမႄႈ ဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ လွၼ်ႇၸႂႃႉၶိုၼ်ႈမိူင်းၶမ်းမႃး ၼိပ်ႉပၢၼ်ႇၵႂႃႇ လိူၼ်ႁူၵ်းမူၼ်း ၼိုင်ႈပီမီးၼိုင်ႈပွၵ်ႈ ပိူၼ်ႈႁွင်ႉဝႃႈ ဝၼ်းဝိသႃၶ ပုၵ်ႈၸေႃႇ ပုၵ်ႈၸေႃႇဢဝ်ၵုင်ႇဢဝ်မုၼ် ပုတ်ႉထၵေႃးတမၽြႃးပဵၼ်ၸဝ်ႈ ၼႂ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႇလႆႈၵျႃႉလႃးလႃး ဢမ်ႇဝႃႈမိူင်းတႆးလႄႈမိူင်းထႆး ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၵဵင်းမႆႇ ၸိူဝ်းၸႃႉယူႇတၢင်းၸေႇတီႇၵွင်းမူးလွႆသုတဵပ်ႈ ၸႃႉၸိူဝ်းၼႆႉ မိူဝ်ႈၼႆႉပိူၼ်ႈၵေႃႈ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဢဝ်တင်းသတ်ႉထႃႇ ဢဝ်တင်းၸေႇတၼႃႇ ၸိုၼ်ႈၽိူၵ်ႇၸိုၼ်ႈၶၢဝ်သႂ်သေတႃႉ ပီလႂ်ၵေႃႈယဝ်ႉ လႆႈပႃးၵၼ်ပႆ ၶိုၼ်ႈၵႂႃႇၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ တီႈၸေႇတီႇၵွင်းမူး လွႆသုတဵပ်ႈၶႃႈ။ မိူဝ်ႈၼႆႉ ပိူၼ်ႈပႆၶိုၼ်ႈၵႂႃႇ မိူဝ်ႈၽုၵ်ႈၵၢင်ၼႂ် တဵမ်ၸဝ်ႉ ပိူၼ်ႈၵေႃႈတေမႃး လွင်းသွမ်း တေႃႇသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ တီႈပဵၼ်တီႈတႃႇ တီႈပဵၼ်တီႈတူဝ်တၢင်တူဝ်တႅၼ်း ၶွင်ဢရႁၼ်ႇတၽြႃး ဢုပၵုတ်ႉ ၸဝ်ႈႁဝ်းဢွၵ်ႇမႃးတုင်းသွမ်း။ မိူဝ်ႈၽုၵ်ႈၼႆႉ ၽႂ်လႆႈလွင်းသွမ်း တီႈဢဝ်ၵၢင်ၼႂ် ဢွၼ်တၢင်းၵၢင်ဝၼ်းတဵင်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ဢၼုမေႃးတၼႃႇ သႃႇထုၸွမ်းၼေႃႈ။ ၸိူဝ်းၸႃႉလႆႈပႆၶိုၼ်ႈၸေႇတီႇၵွင်းမူး လွႆသုတဵပ်ႈ ၸိူဝ်းၸႃႉတေလႆႈလွင်းသွမ်း ပွင်ၵၢၼ်လီ ၵွင်းမူးၵုသူဝ်ႇၵၼ် ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢင်ႇၵႃႇ ဝၼ်းၵၢၼ်း တီႈ 21 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 6 မႂ်ႇ ၶိုၼ်ႈ 14 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်မွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆးၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉဢေႃႈၼေႃႈ ၼႂ်းၸိူဝ်ႉၶိူဝ်းတႆးႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆးႁဝ်း ၸိူဝ်းၸႃႉဝႃႇသၼႃႇ ထုၵ်ႇၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၵျၢင်ႉလီၵမ်လီ ႁူပ်ႉထူပ်းထိုင်ၺႃး တၢင်းၵျၢင်ႉလီၵမ်လီ ၶွင်သြႃႇသမႃးၸဝ်ႈႁဝ်းၶႃႈၼႆလႄႈ ပေႃးပဵၼ်ဝၼ်းဢင်ႇၵႃႇ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်ၵေႃႈယဝ်ႉ ပိူၼ်ႈလႄႇၵၼ်သိုဝ်ႉလႃးလႃး။ ၽႂ်လႂ်တေသိုဝ်ႉ ဢမ်ႇလႆႈႁၢမ်ႈသီး ၶႂ်ႈၸၢမ်းတူၺ်းၵေႃႈႁဵတ်းလႃႈ ပီႈၼွင်ႉႁဝ်းၶႃႈ။ ဢမ်ႇလႆႈဝႃႈႁင်းၽႂ်လႂ် ဢမ်ႇလႆႈသႄႉၼႄႁင်းၽႂ်လႂ် မွင်ၵေႃႉဢမ်ႇပွင်ႇၸႅင်ႈလႅင်းလီ ၵဝ်ၶႅၼ်ႇၵဝ်မီးငိုၼ်း ႁဵတ်းလႃႈ ဢမ်ႇလႆႈဝႃႈႁင်းၽႂ်လႂ် ပီႈၼွင်ႉႁဝ်းၶႃႈ။ သိုဝ်ႉၽူင်းမႃးလိူၼ်ၼိုင်ႈ သိုဝ်ႉပဵၼ်သွင်သၢမ်ႁူၺ်ႇပုၼ်ႉ တၢၼ်ႇတီႈလႆႈဢဝ်ငိုၼ်းၵဵပ်းဝႆႉ တၢၼ်ႇတီႈလႆႈဢဝ်ငိုၼ်းၼၼ်ႉ မႃးလဵင်ႉလုၵ်ႈလဵင်ႉမေး လဵင်ႉၼႃႈႁိူၼ်းတႃယေး တၢၼ်ႇတီႈလႆႈဢဝ်ငိုၼ်းၼၼ်ႉ ဢဝ်မႃးႁွမ်ပွင်း သိုဝ်ႉငိုၼ်းသိုဝ်ႉၶမ်းဝႆႉ တၢၼ်ႇတီႈလႆႈပဵၼ်ပိတ်ႉၸေး တီႈမီးၵႃႈၶၼ်ယႂ်ႇယႂ်ႇလူင်ၵႂႃႇၼႃႈ။ မီးမိူၼ်ၼင်ႇပိူၼ်ႈၼႃႇၶႃႈ ႁဵတ်းမႃးႁႃလႆႈ ဢဝ်ၵုမ်ႇလူၺ်ႈသိုဝ်ႉၽူင်း ၵုမ်ႇလူၺ်ႈမေးၵႃး ၵုမ်ႇလူၺ်ႈလႆႈလၢႆးၵႃး လၢႆးမေႃႇတေႃႇသၢင်ႇၶေႇယူႇတႃႇသေႇ ၵႃးဢမ်ႇမီးႁေလမ်း ၶမ်းဢမ်ႇမီးႁေၵျၢပ်ႈ ၼၼ်ႉၵေႃႈႁၼ်မႃးတင်းၼမ်ယဝ်ႉ။ ပေႃးၸိူင်ႉၼင်ႇၼၼ် ပဵၼ်တၢင်းၵျၢင်ႉလီၵမ်လီ ထိုင်လႆႈမွၵ်ႇလၢတ်ႈပၼ်ပီႈၼွင်ႉတႆးႁဝ်း ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မွင်ၵေႃႉ ၸိူဝ်းၸႃႉလႆႈႁူပ်ႉထူပ်းၺႃးမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တူၺ်းၶႃႈလႄႈ ၽူင်းႁူၺ်ႇၼိုင်ႈ ပိူၼ်ႈၸႂ်ႉပဵၼ် 5 ပီ 10 ပီၵေႃႈမီး။ ၵွပ်ႈသင်လႃႇ ဢမ်ႇလူႉဢမ်ႇၵွႆ ဢမ်ႇလူႉဢမ်ႇသုမ်း ဢမ်ႇႁူင်ႈဢမ်ႇႁၢႆပွၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းႁႂ်ႈပိူၼ်ႈၵေႃႈ မီးဢၼ်ငိုၼ်းၶမ်းႁွမ်သိမ်းၵဵပ်းယူႇတႃႇသေႇ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉ ဢမ်ႇလီသိုဝ်ႉၼေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆးပႃး ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်ႈ မေႃႇၶဝ်ႈမေႃႇၽၵ်းပႃး ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႇၺၢပ်ႈၸၢင်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ တေမီးႁၢင်ႈမႃးယႃႉတဝ်ႈၵဝ်းမၢၵ်ႇႁူဝ်ၸႂ်ႁဝ်း။ တိုၵ်ႉၶၢမ်ႇၵၢင်ၼႂ်ဝၢႆးဝၼ်းၶႆႈထၢၵ်ႈယဝ်ႉ တိုၵ်ႉၶၢမ်ႇမိူဝ်ႈၼႆႉ မိူဝ်ႈၽုၵ်ႈပေႃးၶႆႈထၢၵ်ႈယဝ်ႉ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃး ယွၼ်းသပ်းလႅင်းၼႄပၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉပဵၼ်ပုတ်ႉထပရိသၢတ်ႈၼေႃႈ ပီႈၼွင်ႉၶိူဝ်းတႆးႁဝ်းၶႃႈ တီႈႁဝ်းၼပ်ႉယမ် ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၵူဝ်းၵႂၢႆႇဢဝ်ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးတင်းၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ပၢႆဢမ်ႇပေႃး ၵုင်ႇတေႇဝတႃႇ ၵုင်ႇသြႃႇသမႃးပေႃႈမႄႈ ၶိူဝ်းတႆးႁဝ်းၶႃႈ ၼပ်ႉယမ်ၵူဝ်းၵႂၢႆႇ ၵွပ်ႈပိူဝ်ႈဝႃႈ ႁဝ်းၶႃႈၵိူတ်ႇမႃးယူႇၼႂ်းပႃႇတႂ်ႈ ရတၼႃႇၵႅဝ်ႈၸဝ်ႈတင်းသၢမ်ပႃးၼႆလႄႈ တၢင်းသိုဝ်ႈယူဝ်းၶွင်ပီႈၼွင်ႉတႆးႁဝ်း မီးတႄႇဢဝ်ၵိူတ်ႇဢွၵ်ႇတွင်ႉမႄႈမႃး။ ပေႃးၸိူင်ႉၼင်ႇၼၼ် မိူၼ်ၼင်ႇၶၢဝ်ႇငၢဝ်းမိူဝ်ႈလဵဝ်ၼႆႉၼေႃႈ ႁူတႃပီႈၼွင်ႉတႆးႁဝ်း ႁူမျၢတ်ႈတႃမျၢတ်ႈၵၼ်ၼႆလႄႈ ၶၢဝ်ႇငၢဝ်းတၢင်းမိူင်းထႆး ဢွၵ်ႇမႃးၼမ်ၼႃႇၼေႃႈ။ ၵမ်းသင်ႇၶႃႇ ၸဝ်ႈၼၼ်ႉဝႃႈ ပႃးၼႆႉဝႃႈ မုၼ်ၸဝ်ႈပႃးၼၼ်ႉဝႃႈ မုၼ်ၸဝ်ႈၵျွင်းၼၼ်ႉဝႃႈ ၶၢဝ်ႇငၢဝ်းဢွၵ်ႇၵၼ်မႃး ၼႂ်းတၢင်းတီႈဢမ်ႇလီၼႆလႄႈ ႁႂ်ႈပီႈၼွင်ႉႁဝ်းၶႃႈ မေႃၸႅတ်ႈၸေး မေႃလိူၵ်ႈယူၺ်း မေႃဝူၼ်ႉ မၼ်းပဵၼ်ႁူဝ်ပၢၵ်ႇ ႁူဝ်ႁဵင် ႁူဝ်သွင်း ႁူဝ်သႅၼ် ႁူဝ်လၢၼ်ႉ သင်ႇၶႃႇရႁၢၼ်းတင်းသဵင်ႈ တီႈလီလီၵေႃႈ မီးတင်းၼမ်ၶႃႈ။ တီႈဢမ်ႇလီၼႆႉ လိူၼ်လၢဝ်မႃးၸႅတ်ႈၸေး တေလႆႈၼုၵ်ႈဢွၵ်ႇပႅတ်ႈ တေလႆႈထုတ်ႇထူၺ်ႈဢွၵ်ႇပႅတ်ႈ ယႃႇပေႁႂ်ႈလႆႈယူႇၼိူဝ်ၵၢတ်ႇၼိူဝ်ၵျွင်းၼႆလႄႈ ထိုင်ၽွင်းယၢမ်း တၢၼ်ႇတေလႆႈလွၼ်ႉသၢင်ႇၵၢၼ်းယဝ်ႉ မၼ်းပဵၼ်ၼင်ႇၼႆၶႃႈ။ ပွင်ႇၸႂ်သေၵမ်းၶႃႈၼေႃႈ။ မွင်ၵေႃႉၵေႃႈပွင်ႇမႃး ႁၼ်ၶၢဝ်ႇငၢဝ်းမုၼ်ၸဝ်ႈပဵၼ်ၼင်ႇၼႆ ပေႃးဢမ်ႇၶႂ်ႈၵႂႃႇၵျွင်း ပေႃးၸႂ်ႈလႄႈ ပေႃးဢမ်ႇၶႂ်ႈလွင်းသွမ်းဢႃႈ ၼၼ်ႉၼႃႇ မွင်ၵျွင်းမွင်ၵၢၼ်ႇၼႃႇ မုၼ်ၸဝ်ႈပေႃးတေဢိုပ်းသွမ်းဢႃႈ ပီႈၼွင်ႉႁဝ်းၶႃႈ ၵႂႃႇတုင်းသွမ်းတၵႃႇ ပေႃးဢမ်ႇလွင်းသွမ်းဢႃႈ ၼၼ်ႉၵွပ်ႈပိူဝ်ႈဝႃႈ ၸွမ်းၵၢၼ်ၸွမ်းၵျွင်း ဢမ်ႇမီးၶေႃႈသပ်းလႅင်းၼႄပၼ်တၵႃႇ ၸဝ်ႈသတ်ႉထႃး။ ပေႃးၸိူင်ႉၼင်ႇၼၼ်ၵေႃႈ ယွၼ်းသပ်းလႅင်းၼႄပၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းပဵၼ်ၸဝ်ႈတၵႃႇၵျွင်းလႂ် ယၢမ်ႈၵႂႃႇၵျွင်းလႂ် တေႁႂ်ႈမၼ်းမိူၼ်ၼင်ႇၸႂ်ႁဝ်း ၵူႈၸဝ်ႈၵူႈပႃး မီးၶႃႈ ပီႈၼွင်ႉႁဝ်းၶႃႈ။ ပေႃးၶႂ်ႈမိူၼ်ၼင်ႇၸႂ်ႁဝ်းၵေႃႈ လွၼ်ၶူဝ်းလွၼ်လဵင်းၶူဝ်းလမ်ႁေ ထႃၶူၼ်ႁူဝ်ၶိုၼ်ႈမိူဝ်းပဵၼ်ယူႇၼိူဝ်ၵျွင်းပုၼ်ႉၼႃႇ ၼၼ်ႉတေလႆႈၼင်ႇၸႂ်တူဝ်ၸဝ်ႈၵဝ်ႇဝႃႈ ဝႃႈပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ယႃႇပေလိုမ်းဝႃႈ ၵူၼ်းဢၼ်ဝႃႈၼၼ်ႉ မၼ်းမီးတူဝ် မၼ်းမီးၸႂ် မၼ်းမီးပၢႆးဝူၼ်ႉ မီးၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ မၼေႃးၵမ်ႇယူႇ။ ပေႃးၸိူင်ႉၼင်ႇၼၼ် ဝူတ်ႈၽႂ်ၵေႃႈၵမ်ႇမၼ်း။ ၵူၼ်းဢၼ်ဝႃႈၼၼ်ႉ မီးဢသၢၵ်ႈသၢႆၸႂ် မီးတၼ်ႇႁႃႇ မီးၵိလေႇသႃႇ မၼ်းပဵၼ်ၼင်ႇၼႆၶႃႈၼေႃႈ။ ဢမ်ႇၸႂ်ႈမိူၼ်မၢၵ်ႇဢုတ်ႇမၢၵ်ႇႁိၼ် တူင်ႉၼိုင်လူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ သပ်းလႅင်းၼႄပၼ်ၼင်ႇၼႆ။ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၸဝ်ႈသၢင်ႇ ၸဝ်ႈၸၢင်း ၸဝ်ႈသြႃႇ ၸွမ်းၵၢၼ်ၸွမ်းၵျွင်းႁဝ်းၶႃႈ တီႈႁဝ်းယၢမ်ႈၵႂႃႇၵၢၼ်ၵႂႃႇၵျွင်း တီႈလီလီၵေႃႈ မီးထႅင်ႈတင်းၼမ်ယူႇၼေႃႈ။ ၸိူဝ်းၸမ်ႉလီၵေႃႈ လိူၼ်လၢဝ်ၼၼ်ႉၼႃႇ ပိူၼ်ႈတေမႃးၼုၵ်ႈဢွၵ်ႇပႅတ်ႈ ပီႈၼွင်ႉႁဝ်းၶႃႈ။ လၢတ်ႈၸိူင်ႉၼင်ႇၼႆၵေႃႈ ပွင်ႇၸႂ်ၵၼ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵၢၼ်ၵျွင်းပွင်ၵၢၼ်လီ ၵွင်းမူးၵုသူဝ်ႇႁဝ်း တႄႇလႆႈတီႈတူဝ်ႁဝ်း တႄႇလႆႈတီႈၼႂ်းႁိူၼ်းႁဝ်း တႄႇလႆႈတီႈႁိမ်းႁွမ်းႁဝ်း တႄႇလႆႈၼႂ်းဝၢၼ်ႈၼႂ်းၼႃး တီႈၵၢၼ်တီႈၵျွင်း တီႈႁဝ်းလႆႈပဵၼ်ၸဝ်ႈတၵႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉ ဢမ်ႇလီတေၶၢမ်ႇသၢင်ႈၺၢပ်ႈၸၢင်ႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်မူပႃး ဢမ်ႇလီတေၸႃႉသိုဝ်ႉမူမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ် ၶႅပ်းတိၼ်ၵေႃႈ ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ လီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းသပ်းလႅင်းၼႄပၼ်ထႅင်ႈဢိတ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၵၢၼ်လွင်ႈၵျွင်း လွင်ႈၶၢဝ်ႇငၢဝ်း ၸဝ်ႈသင်ႇၶႃႇရႁၢၼ်း မုၼ်ၸဝ်ႈမုၼ်ၸၢင်း ၸႃႉၸိူဝ်းၼႆႉၼေႃႈ။ ၵွပ်ႈပိူဝ်ႈဝႃႈ မွင်ၸဝ်ႈမွင်ပႃးၵေႃႈ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇၶွင်ပိူၼ်ႈ မၼ်းပဵၼ်ဝူတ်ႈပဵၼ်ၵၢမ်ႇၶွင်ပိူၼ်ႈ ပိူၼ်ႈလႆႈမိူၵ်ႈလႆႈလိူင်ႇမႃး ၶၢဝ်းတၢင်းတၢင်းႁိုင်ၼႆလႄႈ မၼ်းတေလႆႈမီးၽွင်းယၢမ်း တေႇဝတႃႇ ၸဝ်ႈဝၢၼ်ႈၸဝ်ႈမိူင်း တီႈပိူၼ်ႈလူလွမ်လုမ်းလႃးသႃႇသၼႃႇ တီႈပိူၼ်ႈလူလွမ်လုမ်းလႃးၵၢၼ်ၵျွင်းႁွင်ႈဝတ်ႉ ပိူၼ်ႈဢမ်ႇလူဝ်ႇၶႃႈ။ ၵွပ်ႈပိူဝ်ႈဢမ်ႇပၼ်တၢင်းၶိုၼ်ႈယႂ်ႇၵၢၼ်ၵျွင်း ၵွပ်ႈပိူဝ်ႈဢမ်ႇပၼ်တၢင်းၶိုၼ်ႈယႂ်ႇ တၢင်းႁိူဝ်ႈႁိူင်းပိူင်းသႂ်ၼႂ်းသႃႇသၼႃႇ ပိူၼ်ႈၵေႃႈတေၼုၵ်ႈဢွၵ်ႇပႅတ်ႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ဢမ်ႇၶႂ်ႈဢွၵ်ႇၵေႃႈ တေလႆႈဢွၵ်ႇ၊ ဢမ်ႇၶႂ်ႈထၢၵ်ႇၵေႃႈ တၵ်းတေလႆႈထၢၵ်ႇဢဝ် ၼၼ်ႉၼေႃႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပႃႇၼဝ်ႈတူဝ် ယႃႇပေႁႂ်ႈမၼ်းၼဝ်ႈတၢင်းသႃႉ။ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ တီႈမီးတၢင်းၶတ်းၸႂ် လူလွမ်လုမ်းလႃး ၵျၢင်ႉလီၵမ်လီ ၼႂ်းသႃႇသၼႃႇၵေႃႈ မီးထႅင်ႈတင်းၼမ်ၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင်ၶႃႈ၊ တေၵႂႃႇၵုပ်ႉၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ၵေႃႉၵိူတ်ႇပီၼၵႃး ငူးယႂ်ႇၶႃႈ ပေႃႈၸေးလေး လႆႈၶႃႈ တီႈၵျွင်းဝတ်ႉၽြႃးသိင်ၼေႃႈ။ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ပိူၼ်ႈၵေႃႈၵႂႃႇႁဵတ်းၵၢၼ်လီ ၵွင်းမူးၵုသူဝ်ႇ ဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈပိၼ်ႇၸသီႇလႁႃႈပႃး ၵျူဝ်းၸႃးဝႆႈၽြႃး ၶဝ်ႈၵမ်ႇမထၢၼ်းလႄႈ လႆႈၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၵူႈလိူၼ်လိူၼ်ၶႃႈ။ ငဝ်ႈလိူၼ် ၵၢင်လိူၼ် ပၢႆလိူၼ် လိူၼ်သၢမ်ပၢတ်ႇ ႁႃႈပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႉ ပႃးၵၼ်ၵႂႃႇပုၵ်ႈၸေႃႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်းၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈၼေႃႈ။ မိူဝ်ႈၽုၵ်ႈၼႆႉ ဢလူဝ်းလူဝ်း ဢမ်ႇဝႃႈမိူင်းတႆးမိူင်းထႆး ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၼႃႈၵၢၼ်လႂ် ဢမ်ႇဝႃႈယူႇၼႂ်းလူၵ်ႈ လေႃးၵုတ်ႉတရ လေႃးၵီႇယၵေႃႈယဝ်ႉ ပဵၼ်ၽွၼ်းလီၽွၼ်းၵျႃႉၼႃႇ။ ၽႂ်လႂ်လႆႈၵၢတ်ႇလႆႈၵျႃႉၼႆၵေႃႈ ပဵၼ်ဢၼ်သီလၢႆတၢင်းတႅၼ်းၼႃႇ။ ၼိုင်ႈပီမီးၼိုင်ႈပွၵ်ႈ ဝၼ်းဝိသႃၶ ပုၵ်ႈၸေႃႇ ပုၵ်ႈၸေႃႇဢဝ်ၵုင်ႇဢဝ်မုၼ် ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ဝၼ်းၶွပ်ႈၶူပ်ႇ ဝၼ်းဢွင်ႇမႅင်ႇၽြႃးပဵၼ်ၸဝ်ႈ ဝၼ်းတီႈၸဝ်ႈႁဝ်းလွၼ်ႉၵႂႃႇၶိုၼ်ႈမိူင်းၶမ်း မႃးၼိပ်ႉပၢၼ်ႇၵႂႃႇ ဢမ်ႇဝႃႈၽႃႇသႃႇၸိူဝ်ႉၶိူဝ်းလႂ် ၵၢပ်ႈလႂ်ပၢၼ်လႂ် ဢမ်ႇမီးၽႂ်လႂ်တေမႃးတူႉတႅၵ်ႇတႅင်ႇၼိူင်းတေႃႇ ပုတ်ႉထၵေႃးတမၽြႃးပဵၼ်ၸဝ်ႈလႆႈ။ တႃႇတီႈတေဝႃႈ ၵိူတ်ႇ ဢွင်ႇ လွၼ်ႉ မႃးႁူပ်ႉထူပ်းၺႃး ၼႂ်းဝၼ်းလဵဝ်ၵၼ် ယၢၼ်ၵၼ်ၵႃႈလၢႆပီၵေႃႈယဝ်ႉ တၢင်းမႃးၺႃးၵၼ် ၼႂ်းလိူၼ်ႁူၵ်းမူၼ်း ၼိုင်ႈပီမီးၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႉ။ တႃႇႁဝ်းတေဢဝ်သူးတွင်းထိုင် ဢဝ်ၵုင်ႇၵူၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၵုင်ႇလိူၼ်ၵုင်ႇလၢဝ် တီႈယူႇၼိူဝ်ၵၢင်ႁၢဝ် တေလႆႈထွင်ႇပိူင်းပၼ် ၼၢမ်ႇၵၢမ်ႇၵျူဝ်းၸတႃႇ ဝႃႇသၼႃႇ ၽူႈလႆႈတႅမ်ႈ ၼႃႇမၸိုဝ်ႈသဵင် ဝၼ်းလိူၼ်ပီၵိူတ်ႇ ဢယွႆႇ ဢႃႇယု ဢသၢၵ်ႈ ပီပိုင်ႈပီဢိင် သႂ်ႇတီႈလႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း လႆႈဢဝ်ၽႆးၸပ်းတဵၼ်းတႆႈ ဝၼ်းမိူဝ်ႈၽုၵ်ႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈၵႂႃႇပုၵ်ႈၸေႃႇၵၼ် မိူဝ်ႈၼႆႉ တီႈၵျွင်းဝတ်ႉၽြႃးသိင်ၼေႃႈ။ မၢင်ၵေႃႉ 20 ၸုမ်ႇ ပွတ်ႇၸေႇတီႇ၊ မၢင်ၵေႃႉ 10 ၸုမ်ႇ ပွတ်ႇၸေႇတီႇ၊ 15 ၸုမ်ႇ ပွတ်ႇၸေႇတီႇ ပဵၼ်ပုၼ်ႈၽွၼ်းလီၼႃႇ။ ၵွပ်ႈပိူဝ်ႈဝႃႈ ဢၵျူဝ်းၼမ်တွၼ်း ႁဝ်းတၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈ ပေႃးလႆႈပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ တီႈၼၼ်ႈတီႈလဵဝ်ၶႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်း ၵႂႃႇၼႂ်းဝဵင်းလမ်းပုၼ်းၶႃႈဢေႃႈ။ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းၼိူဝ်လွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ မႃးတီႈမႄႈဝၢင်းၶႃႈ။ တီႈႁိူၼ်းပေႃႈၼွႆႉပၼ်ႇ ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ ယူႇတၢင်းၸၢၼ်းတၢင်းတႂ်ႈ ၶွင်ၵျွင်းပႃႇလႅတ်ႇၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆလေႃႇ တၢင်းႁွတ်ႇ ၵႂႃႇတီႈဢၼ်ၼႆႉၵေႃႈလႆႈၶႃႈ။ ၵႂႃႇတီႈႁွတ်ႇ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉၼိူဝ်လွႆ တၢင်းၼႂ်းဢိၼ်းထၼူၼ်း ပီႈၼွင်ႉတၢင်းမႄႈၸႅမ်ႇ မႄႈၼႃးၸွၼ်း မႄႈလႃး မႄႈလႃးၼွႆႉ ၸႃႉၸိူဝ်းၼႆႉ မႃးပုၵ်ႈၸေႃႇၼႂ်းဝဵင်းမႄႈၸႅမ်ႇၶႃႈ။ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ မိူဝ်ႈၼႆႉပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ပၢႆဢမ်ႇပေႃး တၢင်းႁိုင် ပိူင်သႂ်ၽြႃးတီႈသႅင်ႇၶိတ်ႉ တူၵ်းသႂ်ႇၼင်ႇပၢတ်ႈႁႃႈ ၼင်ႇပၢတ်ႈသြႃႇ ပဵၼ်ၵုင်ႇမုၼ်ၽွၼ်းလီၼႃႇ ၼႂ်းဝၼ်းမိူဝ်ႈၼႆႉ။ ပၢႆဢမ်ႇပေႃး ၶိင်ႇၼႃႇလီႇၵွင်း မွင်းယၢမ်းမျၢတ်ႈၶိတ်ႉ တူၵ်းသႂ်ႇၼင်ႇပၢတ်ႈ 16 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းပဵၼ်မင်ႇၵလႃႇတႃႇ ၵေႃႉတီႈမီးလွင်ႈၶေႉၶဵင်ႇ လုၵ်ႈလၢင်းမီးလွင်ႈၶေႉလွင်ႈၶဵင်ႇ တေၵႂႃႇၽႄလိၵ်ႈၽႄလၢႆး တွပ်ႇၶဝ်ႈသွပ်ႇၶဝ်ႈ တီႈၼၼ်ႈတီႈၼႆႈ ႁဝ်းပဵၼ်ၵူၼ်းလူင် မီးလွင်ႈၶေႉလွင်ႈၶဵင်ႇ လွင်ႈၼႃႈၵၢၼ် လွင်ႈတၢင်းၵႃႉတၢင်းၶၢႆ ၽႂ်ၸပ်းတဵၼ်းတႆႈမိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ယုၵ်ႉၸိုဝ်ႈဝႃႈ သီႇထိယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး တီႈႁဝ်းၶၢႆႉၵႂႃႇယူႇတီႈမႂ်ႇၼေႃႈ။ ပေႃးလွင်ႈၽုၵ်ႇသွမ်ႈမိူဝ်ႈၼႆႉ ဢဝ်ယွတ်ႈဢဝ်ဝႂ်လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃႇ 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇယဝ်ႉၼႆၵေႃႈ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ပုၼ်ႈၽွၼ်းလီၼႃႇဢေႃႈ။ ပဵၼ်ဝၼ်းမႁႃႇသရေႃးၵ လႆႈဝႅၼ်ၶမ်းမႃးတိုဝ်း ဢူဝ်ႈ လႆႈလီၼႃႇမိူဝ်ႈၼႆႉ။ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၵုင်ႇယႂ်ႇပႃး ၼင်ႇႁိုဝ်ၵုင်ႇမုၼ် ပၢၼ်ပဵၼ်ပေႃႈၵူၼ်းမႄႈၵူၼ်းၼႄႇ ပၢၼ်ပဵၼ်ၽူႈဢုပ်ႉပိူင်ႇ ၽူႈဢွၼ်ႁူဝ်ထူဝ်းတၢင်း ပဵၼ်သြႃႇသမႃးၼႄႇ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် ၽူႈယူႇပႃႈတႂ်ႈၵၢၼ်ဢုပ်ႉပိူင်ႇ တပႄးတပၢၼ်း တေၵူမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇၶွင်ႁဝ်း ၵုင်ႇမုၼ်ႁဝ်း တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ဢွၼ်ႁူဝ်ထူဝ်းတၢင်း ၼႃႈႁိူၼ်းၼႃႈၵၢၼ်ၼႃႈဝၢၼ်ႈ ႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ သူးတွင်းတိူင်ႇဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ သၢႆၶူၼ်ႁူဝ်ၵေႃႈ လႆႈလီၶႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ မိူဝ်ႈၼၼ်ႉ ပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ လႆႈတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းၵျေႃႇလႄး။ ပေႃးႁဝ်းလုၵ်ႉၶၢမ်ႈၶူဝ်မႄႈၼမ်ႉပိင်းၵျေႃႇလႄးၵႂႃႇ ၺႃးတၢင်းၽႄ ၾႆးၶဵဝ်ၾႆးလႅင် ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း သဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ တႃႇတီႈတေတႆႈဝၼ်းမိူဝ်ႈၽုၵ်ႈၵၼ်ၶႃႈ။ ပီႈၼွင်ႉၸႆးပြႃႇၵၢၼ် မိူင်းၽၢင်ဢေႃႈ ပုၵ်ႈၸေႃႇလႆႈတီႈလဵဝ်ၶႃႈ။ ၵႂၢင်ႈယႂ်ႇတၢၼ်ႇလႂ်ၵေႃႈယဝ်ႉ ၵႂႃႇပုၵ်ႈၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်းသႅင် သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ၵဵင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးပုၵ်ႈၸေႃႇတီႈသႅင်ႇၸရိယႃႇသိင်ႇၵိူဝ်ႇ တီႈဝၢၼ်ႈမႄႈၼႃႉ။ ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် ယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉတီႈလဵဝ်ၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်း တီႈသႅင်ႇပိုၼ်ၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ၵူၼ်းလုၵ်ႈဝၼ်းဢၢင်ႇၵႃႇ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ သီလူတ်ႉလႃးၵႃးၶီႇ သီထူင်ပႅၵ်ႉတိူၵ်ႈပႅၵ်ႉတႃႇ တီႈတေႁွမ်ငိုၼ်းၶမ်း ႁွမ်သိမ်းငိုၼ်းၶမ်းပီႈၸေး ၼင်ႇႁိုဝ်ၵႃးတေလႆႈမီးလၢႆလမ်း ၼင်ႇႁိုဝ်ၶမ်းတေလႆႈမီးလၢႆၵျၢပ်ႈ ၼင်ႇႁိုဝ်ပိူၼ်ႈတေလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈၶိုၼ်ႈယႂ်ႇမၢၵ်ႈမီး တင်းၽူဝ်တင်းမေး ယူႇၸွမ်းတေႃႇၸူဝ်ႈတေႃႇပၢၼ် မီးလုၵ်ႈမီးလၢၼ် မီးငိုၼ်းမီးၶမ်း မီးဢုၵ်ႉၸႃႇပိၵ်ႉၸေး ၼမ်လိူင်ႇၵၼ်။ ပေႃးၸိူင်ႉၼင်ႇၼၼ် ၵူၼ်းဝၼ်းဢၢင်ႇၵႃႇ သီတီႈပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်သွင်ႇ ၵူဝ်းၵႂၢႆႇၼၼ်ႉၵေႃႈ သီၶၢဝ်လႄႈသီလိူင်ၶႃႈ။ သွင်သီၼႆႉ ယႃႇပေလႆႈၸႂ်ႉသုင်သွင်ႇလႃးလႃး။ ၵူၼ်းဝၼ်းဢၢင်ႇၵႃႇ လွင်ႈသီလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းပဵင်းလူင်လၵ်းတႅင်ႇၶႃႈ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈပဵင်းလူင်ၶႃႈ တီႈသႅင်ႇၸိၼ်ၸႅင်ၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ၼႂ်းဝဵင်းဝဵင်းႁႅင်ဢေႃႈ ပၢင်ပွၵ်ႈၵွင်းလူမ်းမူင်းပွၵ်ႉ သႅၼ်ႁႆမႁႃႇထၢတ်ႈ ၸႃႉၸိူဝ်းၼႆႉ မႃးပူႇၸေႃႇၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇ ၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ တၢင်းမႄႈသူၺ် ၵဵင်းႁၢႆး လွႆဝႃးဝီး လွႆၸၢင်ႉ ပူႇၸေႃႇလႆႈတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႈပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ ယူႇတီႈႁိူၼ်းမႄႈပႃႈၵီႇ မႄႈထဝ်ႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ပီႈၸေးၶူဝ်းလူႇ ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၼေႃႈ။ ယဝ်ႉ ဝၼ်းဢၢင်ႇၵႃႇ တေလႆႈၸႂ်ႉသီသင်ဢေႃႈ။ သီလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈလႆႈဝၼ်းလႂ် မိူဝ်ႈၽုၵ်ႈႁဵတ်းဢီႈသင်လီ ဢမ်ႇလီႁဵတ်းဢီႈသင် လႆႈၶႃႈ။ ယွၼ်းလိုဝ်ႈၵိၼ်ၼမ်ႉၼိုင်ႈၵႅပ်ႉၼိုင်ႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ် ထွမ်ႇတႄႇငဝ်ႈတေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶမ်ႈၶိုၼ်းၼၼ်ႉ လိူၼ်လႅင် လၢၼ်မႃးပႅင်းပီႈယူႇၼႆၵေႃႈ ၶမ်ႈလိူၼ်ၼမ်ႉလႅင်ၼၼ်ႉ ၼွင်ႉၼၢင်းယႃႇၸၢင်ႈပီႈၵႂႃႇၼႃႈ။ လွင်ႈႁၵ်ႉသူလႄႈႁဝ်း ႁႂ်ႈယၢဝ်းမၼ်းၵိုမ်းႁိုင်ၵႂႃႇလႄႈ ပေႃးလိူၼ်တူၵ်းႁၢႆၵႂႃႇၵေႃႈ တၢင်းႁၵ်ႉႁဝ်းတေမိူၼ်ၵဝ်ႇ။ တၢင်းႁၵ်ႉသူ တၢင်းၵိုဝ်းသူ ၸွင်ႇတေမိူၼ်လိူၼ်လႅင်းၼိူဝ်ၵၢင်ႁၢဝ် ၸွင်ႇၼၢင်းတေမိူၼ်ၸၢႆး လိူၼ်ၼမ်ႉလႅင်းၵေႃႈႁၵ်ႉပႅင်းယူႇ။ ဢူဝ်ႈ ၼၢင်းၸင်ႇပွႆႇတီႈႁဝ်း မိူဝ်ႈႁၵ်ႉၵေႃႈမႆႈလိုမ်းၵႂႃႇ။ တၢင်းႁၵ်ႉသူ တၢင်းၵိုဝ်းသူ ၸွင်ႇတေမိူၼ်လိူၼ်လႅင်းၼိူဝ်ၵၢင်ႁၢဝ် ၸွင်ႇၼၢင်း မိူၼ်ၸႂ် လိူၼ်ၼမ်ႉလႅင်းၵေႃႈ ႁၵ်ႉပႅင်းယူႇ ဢူဝ်ႈ ၼၢင်းၵၢင်ၵွႆႈတီႈႁဝ်း မိူဝ်ႈႁၵ်ႉၵေႃႈ မႆႈလိုမ်းၵႂႃႇ ဢူဝ်ႈ ၼၢင်းၵၢင်ၵွႆႈတီႈႁဝ်း မိူဝ်ႈႁၵ်ႉၵေႃႈ မႆႈလိုမ်းၵႂႃႇ ဢူဝ်ႈ ၼၢင်းၵၢင်ၵွႆႈတီႈႁဝ်း။ ဢေႃႈၶႃႈ ၸူမ်းသိူဝ်းတႄႉတႄႉၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ၶွပ်ႈၶုၼ်မုၼ်တၢင်း ၵျေးၸူးယႂ်ႇယႂ်ႇၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ တၢင်းႁၵ်ႉမိူၼ်လိူၼ်လၢဝ်ၶႃႈ ၼႂ်းမူႇမုၵ်ႉၸုမ်းၶႅပ်းၵႂၢမ်း ဢိၼ်ႇႁႅင်ႈမူတ်းလႅင် ပီႈၼွင်ႉႁဝ်းၶႃႈၼေႃႈ။ တၢင်းပဵၼ်ၵူၼ်းမုၼ်းပဵၼ်ႁၢင်ႈ ဢူဝ်း မၢင်ၵေႃႉၵေႃႈ ၵွပ်ႈပိူဝ်ႈဢလၢင်းၵုသူဝ်ႇၵဝ်ႇ လၢႆၸၢတ်ႈလၢႆပၢၼ် ပိူၼ်ႈလႆႈပွင်ၵၢၼ်ၵုသူဝ်ႇၽွၼ်းလီ သၢင်ႈပႃႇရမီႇၸွမ်းၵၼ်မႃး ႁူပ်ႉထူပ်းၺႃး ၽူဝ်တီႈလီ မေးတီႈလီ လုၵ်ႈလၢင်းလုၵ်ႈလၢၼ်တီႈလီလီ ၶိူဝ်းပေႃႈၶိူဝ်းမႄႈတီႈလီလီ တၢင်းၶီယၢၼ် တၢင်းၶီလႆႈယၢၼ် တၢင်းၽၢၼ်လႆႈၽၢတ်ႇ ၼမ်ႉယၢတ်ႇၽွၼ်းလီလႆႈမျႃႉထွၵ်ႈ မျွၵ်ႈပၼ်ၼႂ်းၵၢပ်ႈပၢၼ်မိူဝ်ႈလဵဝ်ၼႆၵေႃႈ ၵႂႃႇတၢင်းလႂ်ပႆတၢင်းလႂ် ပိူၼ်ႈမုၼ်ပျေႃႇ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈလႄႇလႆႈလႄႇ တႄႇတင်ႈပုၵ်းတင်ႈလွင်ႈလႂ်ၵေႃႈ ပဵၼ်ဢၼ်ၶိုၼ်ႈယႂ်ႇ မၢၵ်ႈမီးၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၵုသူဝ်ႇတင်းသဵင်ႈ ပီႈၼွင်ႉႁဝ်းၶႃႈ ဢမ်ႇဝႃႈလိူၼ်မႂ်ႇလိူၼ်လွင်ႈ လႆႈၵၢင်ၸွင်ႈႁူမ်ႈလူင်ႈ လႆႈသူင်ႇတၢင်းႁၵ်ႉတၢင်းပႅင်း လႆႈယူႇႁိူၼ်းႁူမ်ႈႁွင်ႈ ၸႃႉၸိူဝ်းၼႆႉ ပဵၼ်ၵဵဝ်ႇလူၺ်ႈလွင်ႈၵုသူဝ်ႇၽွၼ်းလီ ပႃႇရမီႇလႆႈသၢင်ႈၸွမ်းၵၼ်မႃး။ ၵွႆးၼႃႇဝႃႈ ပၢၼ်ပဵၼ်ၵူၼ်း ပွင်ၵၢၼ်လီၵွင်းမူးၵုသူဝ်ႇ ၽူဝ်ၵႂႃႇလႄႇထိူၼ်ႇလႄႇလဝ်ႈ မေးၵႂႃႇၵၢၼ်ၵႂႃႇၵျွင်း မေးၵႂႃႇၵၢၼ်ၵႂႃႇၵျွင်း ၽူဝ်မိူၵ်ႈမိူၵ်ႈလိူင်ႇလိူင်ႇ ၽူဝ်ၵႂႃႇၵၢၼ်ၵႂႃႇၵျွင်း မေးၵိၼ်သုရႃႇပီႇယႃႇၼမ်ႉမဝ်း ယၢပ်ႇၼႃႇၶႃႈ ပီႈၼွင်ႉႁဝ်းၶႃႈ။ ပေႃးပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်း ၶိူဝ်းတႆးႁဝ်းၶႃႈတႄႉ ၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ တိူင်ႇဢဝ်ၵုင်ႇၵူၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး တင်းၵဵဝ်ႇၸႃႉၼၼ်ႉ ၼင်ႇႁိုဝ် တေဢမ်ႇလႆႈၽိတ်းပိူင်ႈႁိူင်းၵိူင်း တေဢမ်ႇလႆႈမိူၵ်ႈလႆႈလိူင်ႇ ၼႂ်းပိၼ်ႇၸသီႇလႁႃႈပႃး တင်းၵဵဝ်ႇၸႃႉ တေဢမ်ႇလႆႈၽိတ်းမၢႆမီႈဝၢၼ်ႈမိူင်း ၶိူဝ်းတႆးႁဝ်းၶႃႈ ၼပ်ႉယမ်ၼင်ႇၼႆဢေႃႈ။ ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ မိူဝ်ႈၽုၵ်ႈတေၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်းမူးၵုသူဝ်ႇ ဢရူႇပၢၼ်ပဵၼ်ၵူၼ်း ၼင်ႇႁိုဝ်တေလႆႈသၢင်ႈပႃႇရမီႇဝႆႉ ၸဵမ်ၼၼ်ႉ တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိၺ်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇတီႈၽဵဝ်ႈသဵၼ်ႈတၢင်း ၼႂ်းၵၢပ်ႈပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉမႄႈသၢႆတႃႇ ၶီႈလဵၵ်း မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း ပီႈၼွင်ႉၵဵင်းတုင်ၶႃႈၼေႃႈ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇႁိူၼ်းပႃႈဢူႇလႆး ၸွင်ႇပိူၼ်ႈပိၵ်ႉ ဢမ်ႇပိၵ်ႉႁေဝၼ်းၼေႃႈၶႃႈ။ ပီႈၼွင်ႉႁဝ်းၶႃႈ မႄႈသၢႆတႃႇ ၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူႈၵၢႆႇလႆႈတီႈလဵဝ်ၶႃႈ တီႈႁိူၼ်း မႄႈပႃႈဢူႇလႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႇဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပီႈၼွင်ႉပၵ်ႉၵလမ်တႆးယႂ်ႇ ၵႂႃႇတီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၶွင်ဝဵင်းၶျႆး သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼေႃႈ ၶဝ်ႈၵႂႃႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ။ ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇ ၵူၼ်းဝၼ်းဢၢင်ႇၵႃႇ တၢၼ်ႇလီငိူင်ႉဝႄႈ သီၶၢဝ်လႄႈသီလိူင်ယဝ်ႉ ဢႃႇၼႃႇဢမ်ႇၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉသီလမ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး တေႁွမ်ပွင်းပိၵ်ႉၸေး ငိုၼ်းၶမ်းၼမ်လိူင်ႇလႆႈ လႄႉၵၼ်သုင်းသွင်ၸႂ်ႉသီၵမ်ႇထဝ်ႈ သီၶမ်း သီပိုၵ်ႇမၢၵ်ႇၸွၵ်း သီၼမ်ႉထၢၼ်ႇၼမ်ႉသၵျႃး ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် ၵႃႈလႄႉၵၼ် သုင်သွင်ၸႂ် သီမုၼ်ထဝ်ႈမုၼ်ၼုမ်ႇ သီလႅင် သီၶွင်ႇ သီၶဵဝ် ၼၢမ်ႇၵၢမ်ႇၵျူဝ်ႇၸတႃႇ ၵုၼ်ႇဢၢင်ႇၵႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ၸႄႈတွၼ်ႈမႄႈႁွင်ႈသွၼ်ၶႃႈ ပူႇၸေႃႇၵူဝ်းၵႂႆႇလႆႈ တီႈလဵဝ်ၵူၺ်းၵႃႈ ၶွင်တႄႉတႄႉ တီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ၵႂႃႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး တၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈႁူၺ်ႈၽႃၼၼ်ႉၶႃႈ။ တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇတီႈၼၼ်ႈ။ ဢမ်ႇၼၼ် တေၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်း ၶိၼ်းၵၼ်ဢဝ်ၼေႃႈ။ မိူဝ်ႈၽုၵ်ႈၼႆႉ ပူႇၸေႃႇၵူဝ်းၵႂႆႇတႆႈ ၽႂ်လႆႈၵၢတ်ႇလႆႈၵျႃႇ သီလၢႆတၢင်ႇတႅၼ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ တႆႈပၼ်လုၵ်ႈပၼ်လၢင်း တႆႈပၼ်လုၵ်ႈပၼ်လၢၼ် တႆႈပၼ်ပေႃႈပၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆးၵေႃႈယဝ်ႉ ယႃႇတီႈၵႃႈတႆႈၵေႃႈတႆႈသေ ၶဝ်တူၵ်းယၢပ်ႇတူၵ်းၵိၼ်း မီးတၢင်းႁိူင်းပိူင်းသႂ် ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈ ၺႃးတီႉၺႃးၺွပ်း ၵႂၢမ်းငၢႆႈမႃးလူမ်ဝႃႈ ၸႃႉၸိူဝ်းၼႆႉ ဢမ်ႇလႆႈၵႂၢမ်းငၢႆႈမႃးလူမ်ဝႃႈ ႁဵတ်းႁႅင်းၵေႃႈ ပဵၼ်ဢၼ်ၶွင်ႉၶွင်ႉၶမ်ၶမ် လိူၼ်မူၼ်းဢႃႉ သူးတွင်းတိူင်ႇဢဝ်တၢင်းႁိူင်းပိူင်းသႂ်ၶႃႈ။ ၼင်ႇႁိုဝ်ႁဝ်းတေမီးၺၢၼ်ႇ ပိင်ႇၺႃႇၺၢၼ်ႇ တၢင်းၶႅၼ်ႇတၢင်းလူင်ႉလႅၼ်ႇ မွင်မဵဝ်းတၢင်းသုၵ်ႉသၵ်ႉ ယႃႇၽိုတ်ႉတၢင်းသုၵ်ႉသၵ်ႉ ယႃႇၽိုတ်ႉတၢင်းယၢပ်ႇၵိၼ်းၼႆႉ မၼ်းမိူၼ်ၼင်ႇသဵၼ်ႈၶူၼ်ႁူဝ်ႁႄႉလွႆၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပေႃးႁဝ်းမီးပိင်ႇၺႃႇၺၢၼ်ႇ ၵႃႈၼႆႉၵူၺ်း ၵဝ်ဝူၼ်ႉပေႃးဢမ်ႇလႆႈ မိူဝ်ႈပူၼ်ႉမႃး၊ ၵႃႈၼႆႉၵူၺ်း ၵဝ်ႁဵတ်းပေႃးဢမ်ႇလႆႈ မိူဝ်ႈပူၼ်ႉမႃး ၵွပ်ႈဢီႈသင်လႃႇ ၵွပ်ႈပိူဝ်ႈတူၵ်းတၢင်းလပ်းသိင်ႇၽိတ်းယူႇလူး။ ၵူၺ်းၼႃႇဝႃႈ ပေႃးႁဝ်းႁူပ်ႉထူပ်းတၢင်းႁိူင်းပိူင်းသႂ် ဢေႃႈ ဢၼ်ၼႆႉလွင်ႈၼႆႉ ၵႃႈၼႆႉၵူၺ်း ၵဝ်ၵေႃႈႁဵတ်းလႆႈ မႄးလႆႈ ၵျၢမ်ႇလႆႈ ၵႂႃႇလႆႈ မႃးလႆႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပူႇၸေႃႇၵူဝ်းၵႂႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းၶုၼ်ယူမ်းၵေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းပွၵ်ႉတေႃႇႁူး ဝၼ်းပုတ်ႉ တီႈ 22 ၶႃႈ လိူၼ်ႁူၺ်ႇတီႈ 5 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ ပီႈၼွင်ႉတႆးႁဝ်း တေပဵၼ်လိူၼ် 6 မႂ်ႇၶိုၼ်ႈ 15 ၶမ်ႈ ပဵၼ်လိူၼ် 6 မူၼ်း ပဵၼ်လိူၼ် 6 မူၼ်း ၶွင်ပီႈၼွင်ႉတႆးႁဝ်းၶႃႈ။ ဝၼ်းဝိသႃၶ ပူႇၸေႃႇဢဝ်ၵုင်ႇဢဝ်မုၼ် ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ပီႈၼွင်ႉႁဝ်းၶႃႈ။ ပၢႆပေႃးပဵၼ်ဝၼ်းလိုဝ်ႈဝၼ်းၵိုတ်း ဝၼ်းပိၵ်ႉဝၼ်းဢိုတ်း ၶွင်ဢၸူဝ်းယႃႉ ၵူႈတီႈၵူႈတၢင်း ၵွပ်ႈပိူဝ်ႈဝိသႃၶ ပူႇၸေႃႇ ပိူၼ်ႈယုၵ်ႉယွင်ႈ ႁႂ်ႈပဵၼ်ဝၼ်းတီႈမီးတၢင်းဢယေးယႂ်ႇ တေႃႇၵူၼ်းၼႂ်းၵမ်ႇၽႃႇလေႃးၵ တေႃႇလူၵ်ႈ ၵူႈဝၢၼ်ႈၵူႈမိူင်း ၵူႈၸိူဝ်ႉၶိူဝ်း ၵူႈၽႃႇသႃႇ ပဵၼ်ၼင်ႇၼႆၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီပၢင် ၵၼ်တေႃးတေႃး ပဵၼ်ပီၼၵႃး ငူးယႂ်ႇ ၼၵႃးၶမ်း။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တူင်ႇဝဵင်း ၸႄႈဝဵင်းမိူင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၼေႃႈ။ မိူဝ်ႈၽုၵ်ႈတေၵႂႃႇပူႇၸေႃႇၵၼ် ပိုတ်ႇၽုၺ်ႇၶႃႈ တီႈၵျွင်းဝတ်ႉၽြႃးသိင် လႄႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉလမ်းပၢင်း မိူဝ်ႈၽုၵ်ႈတေၵႂႃႇပူႇၸေႃႇ သႅင်ႇမႄႈပႃႈမႃးလီး ၸွင်ႇပိူၼ်ႈပိၵ်ႉ ဢမ်ႇပိၵ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ သႅင်ႇမႄႈပႃႈမႃးလီး ပိူၼ်ႈပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်း ပႅၵ်ႉသမ်ႉဝႃႈ ဝၼ်းသိၼ်ဝၼ်းၽြႃး ပိူၼ်ႈၵႂႃႇၵၢၼ်ၵႂႃႇၵျွင်းယဝ်ႉၼႆၵေႃႈ ပိူၼ်ႈမီးတူဝ်တၢင်တူဝ်တႅၼ်း ပိူၼ်ႈပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်း။ သႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ။ ယူႇတီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႇၵႂႃႇဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈ ပီႈၼွင်ႉႁဝ်းၶႃႈ။ ပွၵ်ႉတေႃႇႁူး ၼိူဝ်ၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁႂ်ႈမီးပွႆး ဢမင်ႇၵလႃႇ မႃႇသႃႇ ပၢင်သွမ်း ၽင်ၽီ ၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈ ၽိုၼ်ၶူးပွၵ်ႈတေႃႇႁူး ၶိူဝ်းတႆးႁဝ်း ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်တႄႇၸႃႉႁဵတ်းႁႅၵ်ႈၶႃႈဢေႃႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈပဵၼ်ဝၼ်းသိၼ်ဝၼ်းၽြႃး လိူၼ်မူၼ်းၼႆလႄႈ လိူၼ်မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်း ၶိူဝ်းတႆးႁဝ်းၶႃႈ တေလႆႈတၢင်ႇသွမ်းတေႃႇ ပီႈၼွင်ႉႁဝ်းၶႃႈၼေႃႈ။ တီႈၶဵင်ႇၽြႃး တီႈၸၢၼ်းႁိူၼ်း တီႈလူတ်ႉလႃးၵႃးၶီႇ တီႈၸဝ်ႈဝၢၼ်ႈၸဝ်ႈမိူင်း တီႈၸေႇတီႇၵွင်းမူး ၸၢတ်ႈတိူဝ်ႉၼႆႉ တေလႆႈတၢင်ႇသွမ်းတေႃႇ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 6 ပဵၼ်လိူၼ်မႃႉၶၢမ်ႇ ၵူၼ်းပွၵ်ႈတေႃႇႁူးလႄႈ သွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉၶႃႈ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇ သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ မိူၼ်ၼင်ႇမိူဝ်ႈၽုၵ်ႈၼႆႉၼေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ပွႆႇပႅၵ်ႇသမ်ႉဝႃႈ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းၵေႃႈ ပူၵ်းလႆႈ ဢမ်ႇပဵၼ်သင်။ ႁဝ်းပိုင်ႈဢိင်ဢဝ် ၵုင်ႇၵူၼ်းမုၼ်ငဝ်း လိူၼ်မူၼ်း ပီႈၼွင်ႉႁဝ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၽီပႂ်ႉ ဢမ်ႇလဵင်ႉၽီယူႇယဝ်ႉ။ ဝၼ်းသိၼ်ဝၼ်းၽြႃး ၶိူဝ်းတႆးႁဝ်း ႁွင်ႉၶႂၼ် ၶႂၼ်ဢမ်ႇမႃးၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉႁဝ်းၶႃႈ ယႃႇပေလႆႈၵၢတ်ႇလႆႈၵျႃႉၵၼ်။ လိူၼ် 6 မူၼ်း 1 ပီမီးၼိုင်ႈပွၵ်ႈ ပီႈၼွင်ႉႁဝ်းၶႃႈ။ ပၢႆပေႃး ႁႂ်ႈတိူင်ႇဢဝ်ၵုင်ႇၵူၼ်းမုၼ်ငဝ်း ဢရႁၼ်တႃႇၽြႃး ၸိုဝ်ႈဝႃႈ ဢုပၵုတ်ႉ ၸဝ်ႈႁဝ်းတေမႃးၵျွတ်ႈဢဝ် ၼမ်ႉၵႂၢမ်း ၶေႃႈသူးတွင်းတိူင်ႇ ၶေႃႈဢထိထၢၼ်ႇၶွင်ႁဝ်း တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႈ လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ၵပ်းသိုပ်ႇပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉ လႆႈတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆး ပီႈၼွင်ႉႁဝ်းၶႃႈ မိူင်းတႆးလႄႈမိူင်းထႆး မိူဝ်ႈၽုၵ်ႈ ယႃႇပေလႆႈၵၢတ်ႇလႆႈၵျႃႉၵၼ် ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ မီးဝၼ်းၵျႃႇသပတေး ဝၼ်းၽတ်း တီႈ 23 လိူၼ် 6 မႂ်ႇၶိုၼ်ႈ 1 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉ တီႈ 26၊ ၵျႃႇသပတေး ဝၼ်းၽတ်း တီႈ 30၊ ၸၼေႇ ဝၼ်းသဝ် တီႈ 1 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉ ၸိူဝ်းၸႃႉတေတႄႇပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်မင်ႇၵလႃႇၵူပ်ႉၵူႈ ဢၼ်ဝႃႈၼၼ်ႉၵေႃႈ ႁႂ်ႈတွင်ႈထၢမ်တီႈမၢႆၽူင်းၶဝ် ပေႃးၸႂ်ႈယဝ်ႉၶႃႈ။ ၵွပ်ႈပိူဝ်ႈလူဝ်ႇၼပ်ႉတွၵ်ႇ ၼၢမ်ႇၵၢမ်ႇၵျူဝ်ႇၸတႃႇ ၽၢႆႇၵူၼ်းၸၢႆး ၵိူတ်ႇဝၼ်းဢီႈသင်၊ ၽၢႆႇၼၢင်းယိင်း ၵိူတ်ႇဝၼ်းဢီႈသင် ပဵၼ်ၼင်ႇၼႆၶႃႈ။ ပေႃးပဵၼ်လႆႈၵေႃႈ တေၸႃႉပုၵ်း တေၸႃႉၶိုၼ်ႈႁိူၼ်းမႂ်ႇ တေၸႃႉတႄႇၼႃႈႁိူၼ်းတႃယေး ဢဝ်ၵၼ်ပဵၼ်ၽူၼ်ပဵၼ်မေး ႁဵတ်းပွႆးသွင်မင်ႇၵလႃႇၵူပ်ႉၵူႈ ႁႂ်ႈပဵၼ်ဢွၼ်တၢင်း ဝၼ်းတီႈ 6 ၼႂ်းလိူၼ်ႁူဝ်တီႈ 6 ၵွပ်ႈပိူဝ်ႈဝႃႈ လိူၼ် 6 တေၵႂႃႇလပ်း ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 6 တေပဵၼ်လိူၼ် 6 လွင်ႈ 15 ၶမ်ႈ လိူၼ်ၵူပ်ႉလပ်း ၵိၵ်ႉလပ်း 15 ၶမ်ႈ ပေႃးၸိူင်ႉၼင်ႇၼၼ် ပေႃးပူၼ်ႉလိူၼ် 6 ၵႂႃႇယဝ်ႉၵေႃႈ တႃႇတီႈတေပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်မင်ႇၵလႃႇၵူပ်ႉၵူႈ ၵိၼ်ၶႅၵ်ႇတႄႇၼႃႈႁိူၼ်းတႃယေး ဢဝ်ၵၼ်ပဵၼ်ၽူဝ်ပဵၼ်မေး ပိူၼ်ႈလႄႇၵၼ်ႁဵတ်းယဝ်ႉၶႃႈ။ ပေႃးၶဝ်ႈၵႂႃႇၼႂ်းလိူၼ် 7 ပိူၼ်ႈၵေႃႈတေႁဵတ်းပွႆးသွပ်ႇလိၵ်ႈဝႃႈ ပွႆးလူႇၸႂ်ၸဝ်ႈဝၢၼ်ႈၸဝ်ႈမိူင်းဝႃႈ သိုပ်ႇၸတႃႇ ၽတ်းၵမ်ႇၽဝႃႇ ၼႂ်းဝၢၼ်ႈဝႃႈ ပိူၼ်ႈတေႁၢင်ႈႁႅၼ်းၵၼ် တႃႇၽုၵ်ႇတႃႇသွမ်ႈ တႃႇတီႈတေၶဝ်ႈဝႃႇ 3 လိူၼ်ၵၼ် ပုၼ်ႉၼေႃႈ တေၵႂႃႇပုၵ်းလႆႈ ၶိုၼ်ႈႁိူၼ်းမႂ်ႇလႆႈ သွင်မင်ႇၵလႃႇလႆႈၵေႃႈ ဝၢႆးဢွၵ်ႇဝႃႇ ဝၢႆးပွႆးလိူၼ် 11 တေၵႂႃႇႁဵတ်းလႆႈၵေႃႈ လိူၼ် 12 ပုၼ်ႉၼေႃႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ တွင်ႈထၢမ်မၢႆၽူင်း ဢုပ်ႇဢူဝ်းတိူင်ႇပၢင်ႇ လႅၵ်ႈလၢႆႈတေႃႇၵၼ် တီႈမၢႆၽူင်းၶဝ် ပေႃးၸႂ်လႄႈလႆႈၼေႃႈ။ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃးၸႂ်လႄႈ ပၼ်ၶဝ်ႈယၢၼ်မဵတ်ႉတႃႇမင်ႇၵလႃႇ ပၼ်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ တေႃႈၼႆႉၵႂႃႇၼႃႈ ႁႂ်ႈၸဝ်ႈလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် တိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း တေလႆႈယွၼ်းသူးတွင်းတိူင်ႇ မိူဝ်ႈလႂ်ၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်သွင်လၵ်းသွင်ၶူးဝႃးၸဝ်ႈႁဝ်းၶႃႈ မႃးၵူဝ်းၵႂၢႆႇ မႃးၵူဝ်းၵႂၢႆႇတႆႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ႁူပ်ႉထူပ်းထိုင်ၺႃးငိုၼ်းၶမ်း ပိတ်ႉၸေးၼမ်လိူင် လႆႈၸႂ်ႉလႆႈၸၢမ်း တေဢဝ်ၸၢတ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈၸႂ်ႉလႆႈၸၢမ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ၽွင်းယၢမ်းတၢၼ်ႇ တေလႆႈပဵၼ်ၶိင်းသထေး ၼၢႆးသထေးၼႆၵေႃႈ တင်းၽူဝ်တင်းမေး တုၵ်ႉၶႁူမ်ႈၶီ မီးႁူမ်ႈၸၢမ်း ႁပ်ႉၶၢမ်ႇဢဝ်ၽွၼ်းလီ ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈႁႂ်ႈမီးလၢၼ် မီးလၢၼ် ႁႂ်ႈမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၸွမ်းၵၼ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ၊ မျ သြႃႇမျ၊ မျွၵ်ႈ သြႃႇမျွၵ်ႈ၊ ထွၵ်ႈ သြႃႇထွၵ်ႈ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။